မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ဢွၵ်ႇမႃးတူၺ်း တူဝ်ၼပ်ႉ ပၼ်ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ ၸူဝ်ႈပီႈၼွင်ႉပႆႇထၢမ်လွင်ႈတူဝ်ၼပ်ႉၼႆႉ တေဢဝ်လွင်ႈ ၽိၵ်ႉၶၼဵတ်ႉ ၼႃႇ ၽိၵ်ႉၶၼဵတ်ႉ ၽိၵ်ႉၶၼဵတ်ႉၼႆႉ ၵႂၢမ်းမၢၼ်ႈႁွင်ႉ မႁႃႇပိင်ႇၼႄး ၼႃႇ တၢင်းမိူင်းထႆးၶဝ်ႁွင်ႉ ၽြႃးၽိၵ်ႉၶၼဵတ်ႉ။ ၽြႃးၽိၵ်ႉၶၼဵတ်ႉၼႆႉ ဢၵျူဝ်းမၼ်း ၽွၼ်းလီမၼ်း ပဵၼ်ၸဝ်ႈပိင်ႇၺႃႇ ပဵၼ်ၸဝ်ႈပိင်ႇၺႃႇ။ ႁဝ်းၶႃႈ ဢဝ်လွင်ႈ ၽြႃးၽိၵ်ႉၶၼဵတ်ႉ ဢွၵ်ႇမႃးဢုပ်ႇလၢတ်ႈ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈႁူႉတီႈပွင်ႇမၼ်း ၵူၺ်းၵႃႈ ၵမ်ႈၽွင်ႈၵေႃႈႁူႉယဝ်ႉၼႃႇ ၵမ်ႈၽွင်ႈၵေႃႈ ဢဝ်ႁွႆႈၶေႃးယူႇ ၵမ်ႈၽွင်ႈၵေႃႈ ဢဝ်ၵူဝ်းၵႂၢႆႇယူႇ။ ၵေႃႈ ၼႂ်းမိူင်းထႆးၼႆႉ လႆႈဝႃႈပဵၼ်ၸဝ်ႈၼိုင်ႈ ဢၼ်လင်တႄႉတႄႉၶႃႈ။ ၽြႃးၽိၵ်ႉၶၼဵတ်ႉၼႆႉ တူဝ်ပဵၼ်ၵူၼ်း ႁူဝ်ပဵၼ်ၸၢင်ႉ ပေႃးလႆႈၵူဝ်းၵႂၢႆႇၼႆႉ ဢၵျူဝ်းမၼ်း ႁဵတ်းၵၢၼ်သင်ၵေႃႈ ဢွင်ႇၵူႈမဵဝ်း ၼႃႇ ႁဵတ်းၵၢၼ်သင်ၵေႃႈ ဢွင်ႇၵူႈမဵဝ်း ႁဵတ်းၵၢၼ်တၢင်းၵႃႉတၢင်းၶၢႆ ဢမ်ႇၼၼ်ၵေႃႈ ႁူင်းႁဵၼ်း ဢမ်ႇၼၼ်ၵေႃႈ လၵ်ႉသမ်ႇမႃႇ ပေႃးဝႃႈ ပိင်ႇၺႃႇ တၢင်းႁူႉတၢင်းမေႃ မေႃတိၼ်မေႃမိုဝ်း ပိင်ႇၺႃႇၵူႈပၢႆးပၢႆးၼႆႉၼႃႇ ၵမ်ႈၼမ်ၼႆႉ ၶဝ်ၵေႃႈၵႂၢႆႇ ၽြႃးၽိၵ်ႉၶၼဵတ်ႉၼႆႉ။ ၽြႃးၽိၵ်ႉၶၼဵတ်ႉၼႆႉ မၼ်းၵေႃႈဢမ်ႇၸႂ်ႈၵူၼ်းၶႃႈ၊ မၼ်းပဵၼ်ၶုၼ်သၢင် ၼႃႇ ၶုၼ်သၢင်။ မႄႈမၼ်းၼႆႉ ပဵၼ်မေးၸဝ်ႈၸီႇဝ ပဵၼ်မေးၸဝ်ႈၸီႇဝ။ ၵမ်းၼႆႉ ၵွပ်ႈပိူဝ်ႈဝႃႈ ၸဝ်ႈၸီႇဝၼႆႉ ၽုင်းတၶူဝ်းယႂ်ႇ ၼႃႇ ၽုင်းတၶူဝ်းယႂ်ႇၼႃႇ။ ပေႃးယူႇယူႇ ၵႆႉမႃးၸႂ်းမေးမၼ်း မေးမၼ်း မၢင်ပွၵ်ႈၵေႃႈ တိုၵ်ႉဢၢပ်ႇၼမ်ႉ၊ မၢင်ပွၵ်ႈၵေႃႈ တိုၵ်ႉႁဵတ်းႁၢင်ႈႁဵတ်းၽၢင်၊ မၢင်ပွၵ်ႈၵေႃႈ တိုၵ်ႉႁဵတ်းၵၢၼ်သုၼ်ႇတူဝ် ၵူႈမဵဝ်းမဵဝ်း၊ ဢမ်ႇမီးၽႂ်ပႂ်ႉပၼ်ၽၵ်းတူ ဢမ်ႇမီးၽႂ်ပႂ်ႉယၢမ်းပၼ်။ ၵွပ်ႈပိူဝ်ႈၸိူင်ႉၼၼ် မႄႈမၼ်းၼႆႉ ၸင်ႇသီဢဝ်ၶႆးဢူၵ်း သီဢဝ်ၶႆးဢူၵ်း ဢဝ်ၶႆးတီႈဢူၵ်းၼႆႉ ႁႄႉၵေႃႈ ဢဝ်ဢွၵ်ႇမႃးသႂ်ႇၼႂ်းဝၢၼ်ႇ ဢဝ်ၼမ်ႉၼမ်ႉသႃႇ ႁူတ်းသႂ်ႇ ဝႃႈႁႂ်ႈပဵၼ်လုၵ်ႈၸၢႆး ႁႂ်ႈပဵၼ်မႃးလုၵ်ႈၸၢႆးၵေႃႉၼိုင်ႈ ႁႂ်ႈလႆႈပႂ်ႉယၢမ်းပၼ်မႄႈ။ မၢင်ပွၵ်ႈမႄႈဢၢပ်ႇၼမ်ႉ မၢင်ပွၵ်ႈမႄႈႁဵတ်းႁၢင်ႈ မၢင်ပွၵ်ႈမႄႈႁဵတ်းၵၢၼ်သုၼ်ႇတူဝ် ၵွပ်ႈပိူဝ်ႈဢမ်ႇမီးၵူၼ်းပႂ်ႉယၢမ်းတီႈၽၵ်းတူလႄႈ မၢင်ပွၵ်ႈပေႃႈသူသမ်ႉမႃး ၼႃႇ ပေႃႈၶဝ်ဢၼ်ဝၢင်းၵေႃႈ ၸဝ်ႈၸီႇဝၼၼ်ႉၼႃႇၼေႃႈ မႃးဢမ်ႇမီးၶိင်ႇ ဢမ်ႇမီးယၢမ်း ဢမ်ႇႁူႉတေမႃးၶၢဝ်းယၢမ်းလႂ် ၼႃႇ ဝူၼ်ႉၸိူင်ႉၼႆ ဢၼ်ၼႃႇ ၸဝ်ႈႁဝ်းလႄႈ ၸင်ႇဢဝ်ၶႆးဢူၵ်းၼႆႉ သီဢဝ်ၶႆးဢူၵ်းၼႆႉဢွၵ်ႇမႃး ဢထိထၢၼ်ႇႁႂ်ႈပဵၼ်လုၵ်ႈၸၢႆး ဢဝ်ၼမ်ႉၼမ်ႉသႃႇႁူတ်းသႂ်ႇ။ ပေႃးဢဝ်ၼမ်ႉၼမ်ႉသႃႇႁူတ်းသႂ်ႇယဝ်ႉၵေႃႈ ဢဝ်မွၵ်ႇသႂ်ႇ ႁႄႉၵေႃႈ ပဵၼ်ၵူၼ်းမႃးၼႃႇ ပဵၼ်ၵူၼ်းမႃး ပဵၼ်မႃးလွၼ်ႉၸၢႆးဢွၼ်ႇၵေႃႉၼိုင်ႈ။ ပေႃးပဵၼ်လွၼ်ႉၸၢႆးမႃးၼႆၵေႃႈ မိူဝ်ႈၼၼ်ႉၼႆႉ ပဵၼ်ပၢၼ်ၶုၼ်သၢင်ၼႃႇၼေႃႈ ၼႃႇ မၼ်းၽၢၼ်ႇသၢင်းလႆႈၵူႈမဵဝ်းဢႃႉ။ ပေႃးပဵၼ်လွၼ်ႉၸၢႆးမႃးၵေႃႈ ပဵၼ်ၵူၼ်းလၵ်းလႅမ် လႅတ်းသႅဝ်း ၼႃႇ ပဵၼ်ၵူၼ်းလွၼ်ႉၸၢႆး။ ၵမ်းၼႆႉ ပႂ်ႉၽၵ်းတူပၼ်မႄႈဢႃႉ။ ပေႃးမႄႈဢၢပ်ႇၼမ်ႉ မၼ်းၵေႃႈပႂ်ႉၽၵ်းတူပၼ်၊ ပေႃးမႄႈႁဵတ်းၵၢၼ် ႁဵတ်းႁၢင်ႈႁဵတ်းၽၢင် ၵေႃႈပႂ်ႉၽၵ်းတူဝႆႉ။ ပေႃးၽႂ်မႃးၼႆၵေႃႈ ဢမ်ႇပၼ်ၽႂ်ၶဝ်ႈ၊ မႄႈၶႃႈဢမ်ႇပႆႇတၼ်း။ ပေႃးမႄႈၶႃႈဢမ်ႇပႆႇတၼ်းၼႆ ၽႂ်ဢမ်ႇလႆႈၶဝ်ႈ။ မႄႈႁဝ်းၸႂ်ႉၶႃႈပႂ်ႉၽၵ်းတူ ႁဵတ်းၸိူင်ႉၼႆ။ မၼ်းၵေႃႈပႂ်ႉလႆႈၵူႈမဵဝ်းဢႃႉ၊ ၵႃႈပဵၼ်ၵူၼ်းသိုၵ်းၵူၼ်းသိူဝ် ၵႃႈပဵၼ်ၵူၼ်းၸႂ်ႉၵူၼ်းလၢႆ ၵႃႈပဵၼ်ၸိူင်ႉၼၢင်းတင်းလၢႆ ၵႃႈပဵၼ်ၵူၼ်းႁူႉၸၵ်းတင်းသဵင်ႈ ၽႂ်ဢမ်ႇလႆႈၶဝ်ႈ။ ပေႃးဢမ်ႇပႆႇလႆႈဢၶႂၢင်ႉမႄႈမၼ်း မၼ်းတိုၼ်းဢမ်ႇပၼ်ၽႂ်ၶဝ်ႈ။ မၼ်းပဵၼ်လုၵ်ႈၸၢႆးႁၵ်ႉမႄႈ လုၵ်ႈၸၢႆးႁူႉၵုင်ႇၵျေးၸူးမႄႈ။ ယဝ်ႉၵမ်းၼႆႉ ၵွပ်ႈပိူဝ်ႈဝႃႈ မိူဝ်ႈၼၼ်ႉၼႆႉ ၶုၼ်သၢင်လူင်ၼႆႉ သမ်ႉတေမႃး ၸဝ်ႈၸီႇဝႃႉၼွင်ႉ သမ်ႉတေမႃးၸႂ်းၵမ်းၼႆႉ သမ်ႉတေမႃးၸႂ်း မႄႈၸဝ်ႈၽြႃးၽိၵၼဵတ်ႉဢႃႉ။ ပေႃးဝႃႈမႃးၼႆၵေႃႈ ပွႆႇသိုၵ်းမၼ်းတင်းၼႃႇ၊ ပွႆႇၵူၼ်းသိုၵ်းမၼ်းတင်း။ ပေႃးၵူၼ်းသိုၵ်းမႃးၼႆ ၽႂ်ၵေႃႈဢမ်ႇလႆႈၶဝ်ႈၽၵ်းတူ မႃးမၼ်းပၼ်ၶဝ်ႈ။ ၵူၼ်းသိုၵ်းၶဝ်ၵေႃႈဝႃႈ လုၵ်ႈဢွၼ်ႇၵေႃႉၼႆႉ ပဵၼ်ၽႂ်ဢႃႈ၊ မႂ်းႁႅင်းၵႃႈႁိုဝ်၊ မႂ်းၵျႃႉၵႃႈႁိုဝ် မႃးၸၢမ်းၼမ်ႉၵတ်ႉၵၼ် ဝႃႈၸိူင်ႉၼႆ။ ပေႃးၽႂ်မႃးၸၢမ်းၵေႃႈ ဢမ်ႇပေႉမၼ်းလႄႈ၊ ၽႂ်မႃးၸၢမ်းၵေႃႈ ဢမ်ႇပေႉမၼ်းလႄႈ၊ မၼ်းၵေႃႈပတ်ႉပိူၼ်ႈပၢႆႈၵႂႃႇ ၵမ်းၵေႃႉ ၵမ်းၵေႃႉ ႁႅင်းယႂ်ႇၼႃႇ။ ၵမ်းၼႆႉ ပိူၼ်ႈမိူဝ်းလၢတ်ႈဝႃႈ ဢလူဝ်း ၸဝ်ႈႁဝ်း မၼ်းမီးလွၼ်ႉပႂ်ႉၽၵ်းတူၵေႃႉ ပဵၼ်လွၼ်ႉၸၢႆး ႁႅင်းမၼ်းယႂ်ႇမၢတ်ႈလီမၢတ်ႈလၢၼ်ႈ ႁႅင်းမၼ်းယႂ်ႇ ဢမ်ႇတူႇဢမ်ႇတၢၼ်ႇ ႁႅင်းမၼ်းယႂ်ႇတႄႉယႂ်ႇဝႃႈ ၵဝ်ၶႃႈမိူဝ်းၸၢမ်းမႃးဝႃႈ ၶႃႈဢမ်ႇပေႉလႄႈ ႁႅင်းယႂ်ႇၼႃႇ ၶႃႈမိူဝ်းၸၢမ်းမႃး ႁဝ်းၵႂႃႇၸၢမ်းမႃးၵူႈၵေႃႉ ႁဝ်းၸိူဝ်းၼႆႉ ဢမ်ႇပေႉလႄႈၵေႃႈ ၵမ်းၼႆႉ ၸဝ်ႈၸီႇဝႃႉၸၢမ်းမႃး ၸဝ်ႈၸီႇဝႃႉတေၶဝ်ႈ မၼ်းၵေႃႈဢမ်ႇပၼ်ၶဝ်ႈ ဢမ်ႇပၼ်ၽႂ်ၶဝ်ႈ ပေႃးဝႃႈမႄႈမၼ်းယူႇတၢင်းၼႂ်းႁိူၼ်းၼႂ်းႁေႃဝႆႉ။ ၵေႃႈ ၸဝ်ႈၸီႇဝႃႉဝႃႈ မၼ်းဢမ်ႇမီးၽႂ်ပေႉႁဝ်းလႆႈ ပေႃးၶတ်းၶႂၢင်ႁဝ်းၼႆ ႁဝ်းတေ ဢဝ်ၶႂၢၼ်ၼႆႉပုင်ႈသႂ်ႇ ႁႂ်ႈၶေႃးပုတ်းၵႂႃႇ တၢႆၵႂႃႇၵမ်းလဵဝ်။ မၼ်းၵေႃႈဝႃႈ ၶႃႈဢမ်ႇၵူဝ်၊ ဢဝ်ႁၢင်ႈပုင်ႈမႃးၵေႃႈ ၶႃႈဢမ်ႇၵူဝ်၊ ၶႃႈပႂ်ႉမႄႈႁဝ်းလူင်၊ ၶႃႈပႂ်ႉမႄႈႁဝ်းၼႆႉ ၶႃႈတိုၼ်းဢမ်ႇၵူဝ်ႁႂ်ႈမဵဝ်း၊ ၽႂ်လႂ်မႃး ၶႃႈၵေႃႈႁႄႉ၊ ၽႂ်လႂ်မႃး ၶႃႈၵေႃႈတိုၵ်း၊ ၽႂ်လႂ်မႃး ၶႃႈၵေႃႈဢမ်ႇပၼ်ၶဝ်ႈ ဝႃႈၸိူင်ႉၼၼ်။ ၵမ်းၼႆႉ ပိူၼ်ႈၽွမ်ႉၵၼ်လၢတ်ႈ တင်းၼမ်တင်းလၢႆ ၽွမ်ႉၵၼ်ဢွၼ်ႇဝွၼ်းမၼ်း မၼ်းၵေႃႈတိုၼ်းဢမ်ႇယွမ်း ဢမ်ႇပၼ်ၽႂ်ၶဝ်ႈ ပေႃးဝႃႈမႄႈဢမ်ႇပၼ်ဢၶႂၢင်ႉၶဝ်ႈ။ မႄႈလၢတ်ႈဝႃႈ ပေႃးဢမ်ႇလႆႈဢၶႂၢင်ႉမႄႈၼႆ ယႃႇပေပၼ်ၽႂ်ၶဝ်ႈ ဝႃႈၸိူင်ႉၼၼ်။ ၵမ်းၼႆႉ ၶုၼ်သၢင် ၸဝ်ႈၸီႇဝႃႉ ၸင်ႇဢဝ်ႁွၵ်ႇပုင်ႈသႂ်ႇ ပုင်ႈသႂ်ႇၵေႃႈ တႅပ်းဢဝ်ၶေႃးပုတ်းပႅတ်ႈ တႅပ်းဢဝ်ၶေႃးပုတ်းပႅတ်ႈၵႂႃႇ။ ၵမ်းၼႆႉ မႄႈၵေႃႈ ဢၢပ်ႇၼမ်ႉတႅင်ႇ ဢၢပ်ႇၼမ်ႉယဝ်ႉၵေႃႈ ႁဵတ်းႁၢင်ႈႁဵတ်းၽၢင်ဢွၵ်ႇမႃး မႃးႁၼ်လုၵ်ႈၸၢႆးတၢႆ။ ပေႃးႁၼ်လုၵ်ႈၸၢႆးတၢႆၵေႃႈ မႃးထၢမ်ဝႃႈ ၽႂ်လႂ်ႁဵတ်းလုၵ်ႈၶႃႈ။ ၵူၼ်းၶုၼ်တင်းလၢႆၵေႃႈ မွၵ်ႇဝႃႈ ႁဝ်းၸိူဝ်းၼႆႉ ၸၢမ်းႁႅင်းမၼ်းၵူႈၵေႃႉ ၸၢမ်းၼမ်ႉၵတ်ႉမၼ်းၵူႈၵေႃႉ ႁဝ်းၸၢမ်းမၼ်းတိုၵ်းမၼ်းၼႆႉ ႁဝ်းဢမ်ႇပေႉႁႂ်ႈၵေႃႉ။ ႁဝ်းလၢတ်ႈၸဝ်ႈၸီႇဝႃႉ ၸဝ်ႈၸီႇဝႃႉဢဝ်ႁွၵ်ႇပုင်ႈသႂ်ႇၶေႃးပုတ်းပႅတ်ႈဢေႃႈ။ ၵမ်းၼႆႉ မႄႈၶဝ်ၵေႃႈႁၵ်ႉလုၵ်ႈ မႄႈၶဝ်ဝႃႈ ၶႃႈဢမ်ႇယွမ်း ၽႂ်လႂ်ဢဝ်လုၵ်ႈၶႃႈတၢႆ ၶႃႈၵေႃႈတေဢဝ်သၢႆၸႂ်ၵေႃႉၼၼ်ႉၶိုၼ်း ၶႃႈတေတွပ်ႇတႅၼ်း။ ပေႃးၽႂ်လႂ်ဢဝ်ၶႃႈတၢႆ ပေႃးၽႂ်လႂ်ဢဝ်လုၵ်ႈၶႃႈတၢႆ ၵူၼ်းၼၼ်ႉၵေႃႈတေလႆႈတၢႆ။ ၶႃႈတိုၼ်းဢမ်ႇယွမ်း ၶႃႈတေတွပ်ႇတႅၼ်း။ သူၸိူဝ်းၼႆႉ တေလႆႈတၢႆတင်းမူတ်း ပေႃးလုၵ်ႈၶႃႈတၢႆ။ ၵမ်းၼႆႉ မၼ်းၼၢင်းၵေႃႈႁၵ်ႉလုၵ်ႈ ႁဵတ်းၵေႃႈၸင်ႇ ႁွင်ႉဢဝ်ၽၢႆႇသၢင်ယိင်းၶဝ် ဢၼ်မီးပႃႇရမီႇဢမ်းၼၢတ်ႈၼၼ်ႉ မႃးၸူႉတုမ်ၵၼ်ႁေ လၢႆၼၢင်းလၢႆၼၢင်း ၽၢၼ်ႇသၢင်းပဵၼ်ၼၢင်းလဵဝ် ႁုတ်ႇဢဝ်ၵူၼ်းသိုၵ်းၸိူဝ်းၼၼ်ႉ ၶဝ်ႈၵႂႃႇၼႂ်းသူပ်းၶဝ်တင်းမူတ်းဢႃႈ။ ၵမ်းၼႆႉ တေႃးသမၼ်းဢွၵ်ႇ တေႃးသယႂ်ႇၼႃႇ ႁေၵေႃႈဝႃႈ တေတွပ်ႇတႅၼ်း ပေႃးလုၵ်ႈၶႃႈဢမ်ႇ မီးၸႂ်ၵေႃႈ သူၸိူဝ်းၼၼ်ႉ တေဢမ်ႇလႆႈမီးၸႂ်ႁႂ်ႈၵေႃႉ။ ပေႃးသူဢဝ်လုၵ်ႈၶႃတၢႆ သူၸိူဝ်းၼၼ်ႉ တေလႆႈတၢႆမူတ်းမူတ်း ဝႃႈၸိူင်ႉၼႆ။ ၵမ်းၼႆႉ ၸဝ်ႈၶုၼ်သၢင်လႄႈ ၸဝ်ႈၸင်ႇတိူင်ႇပၢင်ႇၵၼ်ဝႃႈ ပေႃးပဵၼ်ၸိူင်ႉၼႆတႄႉ မီးတႄႉၸဝ်ႈၸီႇဝၵူၺ်းယဝ်ႉ တေၸွႆႈႁဝ်းလႆႈ။ ပေႃးၸဝ်ႈၸီႇဝဢမ်ႇၸွႆႈႁဝ်းတႄႉ ႁဝ်းတေတၢႆမူတ်းယဝ်ႉ။ ၵမ်းၼႆႉ ၸဝ်ႈၸီႇဝၸင်ႇဝႃႈ လႆႈယူႇ သၢႆၸႂ်ဢၼ်ႁဝ်းလႆႈတတ်းၶၢတ်ႇၵၼ်ၼၼ်ႉ ႁဝ်းၵေႃႈတေတေႃႇပၼ်ၶိုၼ်းလႆႈယူႇ၊ ႁဝ်းတေသိုပ်ႇပၼ်ၶိုၼ်းလႆႈယူႇၼႃႇ၊ ႁဝ်းတေသိုပ်ႇပၼ်ၶိုၼ်းလႆႈယူႇ။ ၵမ်းၼႆႉ ၸဝ်ႈတင်းလၢႆၶဝ်ၸဝ်ႈဝႃႈ ဢိူဝ်ႈ လီယဝ်ႉ ပၼ်ၼၼ်ႉ လူဝ်ႇၼႅတ်ႈတေႃႇပၼ် ၼႂ်းၶၢဝ်းယၢမ်း 6 ၸူဝ်ႈမူင်းၼႆႉ လူဝ်ႇလႆႈတေႃႇပၼ်ႁႂ်ႈလႆႈ။ ၸဝ်ႈႁဝ်းၸင်ႇဝႃႈ ၵႂႃႇ ပႆၵႂႃႇ ပႆၵႂႃႇႁႃမႃး ႁူဝ်ဢီႈသင်ၵေႃႈလႆႈ ပွင်ၼွၼ်းဢဝ်ႁူဝ်ၵႂႃႇတၢင်းႁွင်ႇၼႃႇ၊ ပေႃးၼွၼ်းဢဝ်ႁူဝ်ၵႂႃႇတၢင်းႁွင်ႇ ႁႂ်ႈဢဝ်မႃး ဢဝ်ၵေႃႉႁူဝ်မႃးလႄႈ ၼႆဝႃႈ။ ဢဝ်ၵေႃႉႁူဝ်မႃးလႄႈ။ ၵမ်းၼႆႉ ၵူၼ်းသိုၵ်းၶဝ် တပဵင်းၸဝ်ႈၸင်ႇၼႅတ်ႈဢွၵ်ႇၵႂႃႇတၢင်းႁွင်ႇႁႂ်ႈၵေႃႈ ႁဝ်းၵႂႃႇႁႃတူၺ်း ႁႂ်ႈလႆႈမႃးဝႆးဝႆး။ ၼႅတ်ႈၵႂႃႇႁႃ ဢလိူၵ်ႈဢလႄႇ သမ်ႉၵႂႃႇႁၼ်ၸၢင်ႉ ၸၢင်ႉၼၼ်ႉ ၼွၼ်းဝႆႉ၊ မႄႈသမ်ႉဢဝ်ႁူဝ်ၵႂႃႇတၢင်းၸၢၼ်း၊ လုၵ်ႈသမ်ႉဢဝ်ႁူဝ်ၵႂႃႇတၢင်းႁွင်ႇ ၼွၼ်းဝႆႉ။ ၸၢင်ႉတူဝ်ၼၼ်ႉၵိူတ်ႇမႃး ၵေႃႈ မၼ်းၵေႃႈ ထိုင်ဝၼ်းတၢႆမၼ်းၼႃႇ ၸၢင်ႉၼၼ်ႉၵေႃႈၼႃႇ ထိုင်ဝၼ်းတၢႆမၼ်းၼႃႇ။ ပေႃးၵူၼ်းၸိူဝ်းၼၼ်ႉႁွတ်ႈၵႂႃႇၵေႃႈ ပေႃးၶုၼ်ၸိူဝ်းၼၼ်ႉႁွတ်ႈၵႂႃႇၵေႃႈ ၵႂႃႇလၢတ်ႈဝႃႈ ၼႆႉဢႃႈ ႁူဝ်ဝၢႆႇၵႂႃႇတၢင်းႁွင်ႇ။ ၵူၺ်းၼႃႇ သမ်ႉပဵၼ်ႁူဝ်ၸၢင်ႉ ၸွင်ႇတေဢဝ်မိူဝ်းသႂ်ႇႁူဝ်ၵူၼ်းလႆႈႁႃႉ။ လႆႈဢိူဝ်ႈ ၵူၼ်းၶဝ်ၽွင်ႈၵေႃႈဝႃႈၸိူင်ႉၼၼ် လႆႈဢိူဝ်ႈ။ မိူဝ်ႈၽွင်းတိုၵ်ႉဢုပ်ႇၵၼ်ၼၼ်ႉ တိုၵ်ႉတေတႅပ်းႁူဝ်ၸၢင်ႉမႃးၼၼ်ႉ ၸၢင်ႉၼၼ်ႉသမ်ႉတၢႆၼႃႇ။ ၽီၵႄႇမွင်ႇလၢႆးၶဝ် မႃးဢဝ်ဢသၢၵ်ႈၵႂႃႇ ႁႄႉၵေႃႈ ၸၢင်ႉၵေႃႈလႆႈတၢႆ။ ပေႃးတၢႆၵေႃႈ ၵူၼ်းသိုၵ်းၸိူဝ်းၼၼ်ႉၵေႃႈ ၸင်ႇဢဝ်ႁူဝ်ၸၢင်ႉၼၼ်ႉ တႅပ်းႁႄႉမႃးဢၢပ်ႈပၼ်ၸဝ်ႈၸီႇဝ။ ၸဝ်ႈၸီႇဝၸင်ႇဝႃႈ ၼႂ်းမိူင်းႁဝ်းၼႆႉ မီးမေႃယႃ ဢၼ်မေႃတေႃႇၶေႃးၵူၼ်း၊ ပေႃးၶေႃးၶၢတ်ႇၵႂႃႇ မႃးတေႃႇၶိုၼ်းလႆႈ၊ တီႈလႂ်ၶၢတ်ႇၵေႃႈ မႃးတေႃႇၶိုၼ်းလႆႈ။ မီးသွင်ၵေႃႉ ၵေႃႈႁွင်ႉၶဝ်မႃးလႄႈ။ ၵေႃႈလႄႈ ၸင်ႇၵႂႃႇႁွင်ႉၶဝ်မႃး ႁႂ်ႈမႃးတေႃႇပၼ်။ တေႃႇႁႂ်ႈၵေႃႈၶိုၼ်း တေႃႇၶႃႈ ၶိုၼ်းမီးတူဝ်မီးၸႂ်ၶိုၼ်းၼႃႇ၊ ၶိုၼ်းပဵၼ်ၵူၼ်းၶိုၼ်းမႃး။ ၵမ်းၼႆႉ ပေႃးတေႃႇလႅဝ်ၼႆၵေႃႈ ၸင်ႇလုၵ်ႉမႃး တူဝ်ၵေႃႈပဵၼ်ၵူၼ်း ႁူဝ်ၵေႃႈပဵၼ်ၸၢင်ႉ။ ၵမ်းၼႆႉမႃး မႄႈမၼ်းၵေႃႈလီၸႂ်ဝႃႈ လုၵ်ႈပႆမႃး တူဝ်ၼႆႉပဵၼ်လုၵ်ႈၸၢႆးမၼ်းၼေႃႈ၊ ၵူၺ်းၼႃႇ ႁူဝ်သမ်ႉပဵၼ်ၸၢင်ႉ။ ၵူၺ်းၼႃႇ မႄႈၵေႃႈဝႃႈ ပဵၼ်ႁိုဝ်ၵေႃႈယဝ်ႉ ပဵၼ်လုၵ်ႈၵဝ် ႁႂ်ႈမီးၸႂ်ၵေႃႈလႆႈဢႃႈ၊ မီးၸႂ်ၵေႃႈ မၼ်းတိုၼ်းပဵၼ်လုၵ်ႈၵဝ်ဢႃႈ။ ၵမ်းၼႆႉ မၼ်းၸင်ႇမႃးၸုၵ်း ၸဵၼ်ႇၸႃႇတူၺ်းဝႃႈ မႄႈၵဝ်ၼႆႉ ၸွင်ႇတေႁၵ်ႉၵဝ်ႁိုဝ်ၼႆ၊ တူဝ်ၵေႃႈပဵၼ်ၵူၼ်း ႁူဝ်ၵေႃႈပဵၼ်ၸၢင်ႉ။ မိူဝ်ႈမၼ်းတိုၵ်ႉဝူၼ်ႉၸိူင်ႉၼၼ် မႄႈမၼ်းသမ်ႉႁွင်ႉဝႃႈ လုၵ်ႈ။ မၼ်းလႆႈယိၼ်းၵေႃႈဝႃႈ မႄႈ။ တင်းလုၵ်ႈတင်းမႄႈၵေႃႈ မႃးၵွတ်ႇၵၼ်ၼႃႇ။ ဝၢႆးႁႄလႆႈၵွတ်ႇၵၼ်ယဝ်ႉၼႆၵေႃႈ ၸဝ်ႈၶုၼ်သၢင်တင်းလၢႆ ၶုၼ်သိၵျႃးၼႃႇ ၶဝ်ဢဝ်ၼမ်ႉၸိုမ်းသႅင် တွင်ႈလေႃႇသွၼ်းပၼ် ႁႂ်ႈဢၼ်ၸဝ်ႈၽြႃးပိၶၼဵတ်ႈၼႆႉ မီးပႃႇရမီႇ မီးဢမ်ႇၼၢတ်ႈ မီးၽုင်းတၼ်းၶူဝ်း ႁႅင်းတႄႉတႄႉဝႃႈဝႃႈ ႁႅင်းလိူဝ်ပိူၼ်ႈတင်း ႁႅင်းလိူဝ်ပိူၼ်ႈၵူႈၸဝ်ႈၸဝ်ႈၼႃႇ။ ၵွပ်ႈပိူဝ်ႈလႆႈႁပ်ႉၽွၼ်း ၶုၼ်သၢင် ၶုၼ်သိၵျႃးၶဝ်ပၼ် ၼမ်ႉၸိုမ်းသႅင်ယွတ်ႇသႂ်ႇ ႁႄႉလႄႈ ၽၢၼ်ႇသၢင်းလႆႈၵူႈမဵဝ်း ႁဵတ်းၸႂ်ပေႉပိူၼ်ႈလႆႈၵူႈမဵဝ်း။ ၵမ်းၼႆႉ မႄႈမၼ်းၸင်ႇဝႃႈ တင်ႈတႄႇၼႆႉၵႂႃႇၼႃႈၼႆႉ ပေႃးတေလူႇတၢၼ်းသင်ၵေႃႈၼႆႉ ႁႂ်ႈလူႇလုၵ်ႈၶႃႈဢွၼ်တၢင်း။ မႄႈမၼ်းလၢတ်ႈဝႆႉၸိူင်ႉၼၼ်။ ၸင်ႇဝႃႈ ပေႃးတေလူႇတၢၼ်းသင်ၼႆႉ ႁႂ်ႈလူႇၽြႃးပိၶၼဵတ်ႈဢွၼ်တၢင်းၼႃႇ။ ၼႆႉ ဢၼ်ၵႅပ်ႈမၼ်းၵေႃႈ ပေႃးလၢတ်ႈဢၼ်ယၢဝ်းၼႆႉ မၼ်းၵေႃႈၼမ်ၼႃႇ ယၢဝ်းၼႃႇ ၼႃႇ။ လွင်ႈပဵၼ်မႃး ၸဝ်ႈ တူဝ်ပဵၼ်ၵူၼ်း ႁူဝ်ပဵၼ်ၸၢင်ႉၼၼ်ႉၼႃႇ။ တၢင်းၵႂၢမ်းမၢၼ်ႈၼႆႉ ၶဝ်ႁွင်ႉ မႁႃႇပိင်းၼႄး၊ တၢင်းမိူင်းထႆးတႄႉ ၶဝ်ႁွင်ႉ ၸဝ်ႈၽိၵၼဵတ်ႉ ၸဝ်ႈၽိၵၼဵတ်ႉ ၼႃႇ။ ၸဝ်ႈၽိၵၼဵတ်ႉၼႆႉ ပေႃးယူႇလီၵိၼ်ဝၢၼ်ၼႆၵေႃႈ ၵူဝ်းၵႂၢႆႇ၊ ပေႃးၵူၼ်းယူႇဢမ်ႇလီၼႆၵေႃႈ ၵႂႃႇၶေႃၽွၼ်းၸဝ်ႈ ၵႂႃႇယွၼ်းၽွၼ်းၸဝ်ႈ။ ၵေႃႈၼႂ်းတၢင်းယုမ်ႇယမ် ၵူၼ်းဢၼ်ယုမ်ႇယမ်ၶဝ်ဝႃႈ ယူႇလီၵိၼ်ဝၢၼ်ၶႃႈၼႃႇ၊ ပဵၼ်လွင်ႈယူႇလီၵိၼ်ဝၢၼ်။ ယဝ်ႉၵေႃႈ ပဵၼ်ၸဝ်ႈဢၼ်မီးပိင်ႇၺႃႇ ပဵၼ်ၸဝ်ႈဢၼ်မီးပိင်ႇၺႃႇ လၵ်းလႅမ် ၽၢႆႇပၢႆးမွၼ်း ၽၢႆႇပၢႆးမွၼ်းၵူႈမဵဝ်းမဵဝ်း၊ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႃႇ။ ၵႂၢမ်းဝႆႈၵေႃႈ ပွတ်းပွတ်းၵူၺ်းၼႃႇ၊ ၵႂၢမ်းဝႆႈပွတ်းပွတ်း။ လွတ်ႈၼမေႃးတသ်သ သၢမ်ၵမ်းၼႃႇ။ ပေႃးလွတ်ႈၼမေႃးတသ်သ သၢမ်ၵမ်းၵေႃႈဝႃႈ ဢုမ်ႇ သီႇၶၼေႇသႃႇယ ၼမႁႃႇ၊ ဢုမ်ႇ သီႇၶၼေႇသႃႇယ ၼမႁႃႇ၊ ဢုမ်ႇ သီႇၶၼေႇသႃႇယ ၼမႁႃႇ။ ၸဝ်ႈၶုၼ်သၢင်လူင် ၸဝ်ႈၶုၼ်သၢင်လူင် ၸဝ်ႈၶုၼ်သၢင်လူင်ၼႃႇ၊ ၸဝ်ႈၶုၼ်လူင် ၸဝ်ႈၶုၼ်လူင် ၸဝ်ႈၶုၼ်လူင်။ ၸဝ်ႈၽူႈယိင်ႈယႂ်ႇၼႃႇ၊ ၸဝ်ႈၽူႈယိင်ႈယႂ်ႇ ၸဝ်ႈၽူႈယိင်ႈယႂ်ႇ။ ၸဝ်ႈဢွင်ႇမႅင်ႇၵူႈမဵဝ်း ၸဝ်ႈဢွင်ႇမႅင်ႇၵူႈမဵဝ်း ၸဝ်ႈဢွင်ႇမႅင်ႇၵူႈမဵဝ်းၼႃႇ။ ဝႃႈၸိူင်ႉၼႆ သၢမ်ၵမ်း သၢမ်ၵမ်း။ ပေႃးတၢင်းထႆးၼႆႉ ၶဝ်ဝႃႈ မႁႃႇထဵပ်ႈ မႁႃႇထဵပ်ႈ မႁႃႇထဵပ်ႈၼႃႇ၊ မႁႃႇရႃႇၸႃႇ မႁႃႇရႃႇၸႃႇ မႁႃႇရႃႇၸႃႇ။ ၽူႈယိင်ႈယႂ်ႇ ၽူႈယိင်ႈယႂ်ႇ ၽူႈယိင်ႈယႂ်ႇ။ เทพแห่งความสำเร็จ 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 ၼႃႇ။ ၶဝ်ဝႃႈၸိူင်ႉၼၼ် ၵႂၢမ်းထႆး။ ပေႃးတႆးႁဝ်းၵေႃႈ ဝႃႈၸိူင်ႉဢၼ်ႁူင်းသြႃႇဝႃႈမိူဝ်ႈၵႆႈ။ ဢၼ်ၼႆႉ မိူဝ်ႈၼႆႉ မႃးဢုပ်ႇလၢတ်ႈၼႄ တေႃႇတႆႇၶႆႈၼႄ လွင်ႈၶွင်လီ ၼႃႇ လွင်ႈၶွင်လီ။ မၼ်းလီ မၼ်းလီ မၼ်းမိူၼ်ၼင်ႇ ၽြႃးပဵၼ်ၸဝ်ႈႁဝ်းၼႆႉၼႃႇ၊ ၽြႃးပဵၼ်ၸဝ်ႈႁဝ်းၼႆႉ ပူၼ်ႉမႃး 2000 ပီပၢႆယဝ်ႉၼႆႉ ပိင်ႇၺႃႇၸဝ်ႈႁဝ်းၼၼ်ႉ ၶိုတ်းၵၢပ်ႈၶိုတ်းပၢၼ်တႃႇသေႇၼႃႇ။ ပူၼ်ႉမႃးပဵၼ် 2000 ပီၼႆႉ ၶိုတ်းၵၢပ်ႈၶိုတ်းပၢၼ်တႃႇသေႇၼႃႇ။ ၵွပ်ႈပိူဝ်ႈဝႃႈ ပဵၼ်ပိင်ႇၺႃႇၽြႃးပဵၼ်ၸဝ်ႈ။ ပေႃးပဵၼ်ပိင်ႇၺႃႇၵူၼ်းၼႆႉၼႃႇ ပေႃႇရၸီႇၵူၼ်းၼႆႉၼႃႇ 1 ပီၵေႃႈလႅၵ်ႈ 4 ပီၵေႃႈလႅၵ်ႈၼႃႇ၊ ၵမ်းၵမ်းလႅၵ်ႈဢႃႉ ပေႃႇရၸီႇၵူၼ်းၼႆႉ။ တႄႇဝႃႈ ပေႃႇရၸီႇၽြႃးပဵၼ်ၸဝ်ႈၼႆႉ ပူၼ်ႉမႃး 2000 ပီယဝ်ႉ တိုၵ်ႉၶိုတ်းၵၢပ်ႈၵူႈမဵဝ်း တိုၵ်ႉလီတွၼ်းၵူႈမဵဝ်း တိုၵ်ႉၶႅမ်ႉၵူႈမဵဝ်း၊ မိူဝ်းၼႃႈၵေႃႈ တေၶိုတ်းၵၢပ်ႈ လီတိူဝ်းတွၼ်းၵူႈမဵဝ်းၼႃႇ။ ၵွပ်ႈပိူဝ်ႈပိင်ႇၺႃႇ ႁဵတ်းဝႆႉမိူဝ်ႈၵွၼ်ႇ မိူဝ်ႈၼႆႉ လီဢၢမ်းၸႃႉ ပိင်ႇၺႃႇၽြႃးပဵၼ်ၸဝ်ႈ ၶိုတ်းၵၢပ်ႈၼႃႇ။ ၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ ၶိုတ်းၵၢပ်ႈၵူႈမဵဝ်းၼႃႇ။ ၵူၼ်းႁဝ်းလူဝ်ႇမေႃထွမ်ႇတူၺ်းယဝ်ႉၵေႃႈ ဢဝ်မႃးထတ်းသၢင် ထတ်းသၢင်ႁႂ်ႈၵေႃႈ ၸႂ်ႉတိုဝ်းၵူၺ်း။ ၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ၶိုတ်းၵၢပ်ႈၶိုတ်းပၢၼ် တေႃႇထိုင်မိူဝ်ႈလဵဝ်လႄႈ ဝၼ်းမိူဝ်းၼႃႈၵေႃႈ ၶိုတ်းၵၢပ်ႈ။ ဢၼ်ႁဝ်းဢဝ်မႃးလၢတ်ႈလွင်ႈၶုၼ်သၢင်ဢၼ်ၼႆႉၵေႃႈ လီဢၢမ်းၸႃႉ။ တီႈၼႂ်းမိူင်းထႆးၼႆႉ ၸဝ်ႈၼႆႉၼႆႉ ပိူၼ်ႈယုမ်ႇယမ်ဝႃႈ ယုမ်ႇယမ်ဢႃႉၼႃႇ၊ ယုမ်ႇယမ်တႄႉတႄႉဝႃႈဝႃႈၼႃႇ။ ပေႃးဝႃႈ ႁဵတ်းတၢင်းၵႃႉၼႆၵေႃႈ မီးၸွမ်းလၢၼ်ႉၵႃႉလၢၼ်ႉၶၢႆၵေႃႈ မီးၵူႈတီႈ၊ ပေႃးဝႃႈ ႁဵတ်းၵၢၼ်မၢၵ်ႈမီးၼႆၵေႃႈ မီးၵူႈတီႈ၊ ပေႃးဝႃႈ ႁူင်းႁဵၼ်းၼႆၵေႃႈ ႁူင်းႁဵၼ်းၽၢႆႇပိင်ႇၺႃႇၼႆၵေႃႈ မီးၵူႈတီႈ၊ ပေႃးဝႃႈ ၽၢႆႇၵေႃႇသၢင်ႈ ၽၢႆႇဝၢင်းပၵ်းပိူင် တႃႇတေႁဵတ်းႁိူၼ်း ႁဵတ်းႁိူၼ်းတိုၵ်း ႁိူၼ်းတိုၵ်း ၸၼ်ႉၼမ်ၼမ်ၼၼ်ႉၼႃႇ၊ 15 ၸၼ်ႉ 30 ၸၼ်ႉ 10 ၸၼ်ႉ 10 ၸၼ်ႉ ၶိုၼ်ႈတၢင်းၼိူဝ်ၼႆႉ ၶဝ်ၵေႃႈလႆႈၵႂႃႇဝႆႈဢၼ်ၼႆႉၵေႃႈ လႆႈၵႂႃႇဝႆႈၸဝ်ႈၼႆႉ ၸင်ႇၵွႆႈမႃးႁဵတ်းႁႂ်ႈၼႆ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ ဢၼ်ပိူၼ်ႈတေပျႃးယုၵ်ႉသိၼ်ႇၼႃႇ ၸဝ်ႈၵုမ်ႇပၼီႇ ဢၼ်ပျႃးယုၵ်ႉသိၼ်ႇၵိၼ်ၼႆႉၼႃႇ ဢၼ်ပိူၼ်ႈဢဝ်ႁၢင်ႈ ၵူၼ်းၸၢႆးၼုမ်ႇ ၵူၼ်းယိင်းၼုမ်ႇ ၶဝ်ၵေႃႈ ႁဵတ်းပဵၼ်ၸိူင်း ယဝ်ႉၵေႃႈ ဢွၵ်ႇမႃးပျႃးၵိၼ်။ ပေႃးၶဝ်တေႁဵတ်း ၼိုင်ႈလွင်ႈၼိုင်ႈလွင်ႈၼႆႉ ၶဝ်လႆႈၵႂႃႇဝႆႈဢၼ်ၼၼ်ႉၵေႃႈယဝ်ႉၼႃႇ။ ၶဝ်ၵေႃႈဝႆႈႁႄ မီးတၢင်းလူႇတၢင်းတၢၼ်း မီးမွၵ်ႇသီလိူင်ၼႃႇ မွၵ်ႇသင်ႇၵၢၼ်းၼႆႉၼႃႇ လႄႈၵေႃႈမီးၼမ်ႉသူမ်ႈၼမ်ႉဝၢၼ် မၢၵ်ႇမႆႉမၢၵ်ႇတွၵ်ႇ မွၵ်ႇမႆႉ ၶဝ်ႈတွၵ်ႇ ၶဝ်ႈတႅၵ်ႇၸိူဝ်းၼႆႉ လီဢၢမ်းၸႃႉ။ ၼႆႉၵေႃႈပဵၼ်တၢင်းႁူႉလွင်ႈဝႃႈ မိူင်းၶိုၼ်ႈယႂ်ႇမႂ်ႇသုင်ၶဝ် ၶဝ်ၼပ်ႉထိုဝ်ၼႃႇ။ ပေႃးပီႈၼွင်ႉတႆးႁဝ်း မၢင်ၵေႃႉၵေႃႈဝႃႈ ဢေႈ ပဵၼ်ၵူၼ်းပႆၼပ်ႉထိုဝ်ၼမ်ဢေႈ မၼ်းဢၵျူဝ်းၵႂႃႇၸိူင်ႉႁိုဝ်ၼႆၼေႃႈ။ ဢၼ်ၼႆႉၵေႃႈမႃးလၢတ်ႈၼႄ ဢၼ်ၵႅပ်ႈၵႅပ်ႈၵူၺ်း ဢၼ်ၵႂၢင်ႈၵေႃႈၵႂၢင်ႈ ဝႃႈၵႂၢင်ႈၵေႃႈမီးၼမ်ၼႃႇ။ မိူဝ်ႈၼႆႉမီးၶၢဝ်းယၢမ်းဢိတ်းၵေႃႈမႃးလၢတ်ႈဢိတ်းၼႃႇ လုင်းသြႃႇၵေႃႈႁွႆႈဝႆႉၼႃႇ။ ဢၼ်ဢူင်ค์ယႂ်ႇယႂ်ႇၵေႃႈမီး ဢၼ်ၸဝ်ႈယႂ်ႇယႂ်ႇၵေႃႈ ပိူၼ်ႈႁွင်ႉၸဝ်ႈယႂ်ႇယႂ်ႇ ၸဝ်ႈယႂ်ႇယႂ်ႇ သူႇယႂ်ႇယႂ်ႇၵေႃႈမီး မီးတီႈၶဵင်ႇတီႈၼင်ႈ ၵေႃႈ ပေႃးႁၼ်ဢၼ်လီၼႆၵေႃႈ ၶုၵ်းၸႂ်လႄႈ ပီႈၼွင်ႉတႆးႁဝ်း ၸဝ်ႈလႂ် ၸဝ်ႈၶုၼ်သၢင်ဢၼ်လႂ် ၸဝ်ႈထွတ်ႈၸဝ်ႈမျၢတ်ႈဢၼ်လႂ် လႄႈ ပႃႇရမီႇၶဝ်ၸဝ်ႈ ယူႇၸၢင်ႈမႃးမဵတ်ႉတႃႇပၼ်ႁဝ်းၼႃႇ ႁဝ်းလႆႈယွၼ်းပိုင်ႈႁူမ်ႈပိုင်ႈငဝ်း ၸဝ်ႈၶုၼ်လီၽီမျၢတ်ႈ ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင်ၶဝ်ၸဝ်ႈ ယွၼ်းႁႂ်ႈမႃးမုင်းၼိူဝ်ၸိူဝ်ႉၶိူဝ်းတႆးႁဝ်း မႃးၸွႆႈၸိူဝ်ႉၶိူဝ်းတႆးႁဝ်း မႃးၸွႆႈၵူၼ်းမိူင်းတႆးႁဝ်း မႃးၸွႆႈၸိူဝ်ႉၸၢတ်ႈတႆးႁဝ်း ႁႂ်ႈၸိူဝ်ႉၸၢတ်ႈတႆးႁဝ်း ႁႂ်ႈမိူင်းတႆးႁဝ်း လႆႈၵတ်းယဵၼ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၶႃႈ။ ၶႃႈၵေႃႈ သူးတွင်း သႃႇထု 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 ယွၼ်းသူးၸိူင်ႉၼၼ်ၶႃႈ။ ၶႂ်ႈႁႂ်ႈၶွင်လီ မိူဝ်းၼႂ်းမိူင်းတႆးႁဝ်း မိူဝ်း ႁႂ်ႈဢၼ်ၵႂၢမ်းထႆးဢၼ်ပိူၼ်ႈဝႃႈ ထမ်ႇမ သၼ ဢႃႇထမ်ႇ ၼႆဝႃႈ၊ ထမ်ႇမ သၼ ဢႃႇထမ်ႇ ၼႃႇ ႁႂ်ႈပဵၼ်ၸိူင်ႉၼၼ်ၼႃႇ၊ ထမ်ႇမ သၼ ဢႃႇထမ်ႇ။ ပေႃးၵႂၢမ်းတႆးၼႆႉ ပွင်ႇဝႃႈ လွင်ႈလီ ၼႃႇ လွင်ႈလီ ပေႉလွင်ႈဢမ်ႇလီ ၼႆၶႃႈဢေႃႈ။ လွင်ႈလီ ပေႉလွင်ႈဢမ်ႇလီ ၼႆဝႃႈ။ ႁဝ်းဝႃႈ ပုင်ႇၸၢမ်ၵႃႈ ၵူၼ်းၵေႃႉပဵၼ်ၵူၼ်းလီ ၵူၼ်းၵေႃႉသမ်ႉပဵၼ်ၵူၼ်းမိူၵ်ႈ ၼႆၼေႃႈ။ ႁႂ်ႈၵူၼ်းလီၼၼ်ႉ ပေႉၵူၼ်းမိူၵ်ႈ ဝႃႈၸိူင်ႉၼႆဝႃႈ။ ႁဝ်းၶႃႈဝႃႈ ယွၼ်းပိုင်ႈၵုင်ႇ ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈတင်းလၢႆၼေႃႈ။ ပေႃးတၢင်းတႆးႁဝ်းၵေႃႈဝႃႈ ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇၽြႃးမျၢတ်ႈ ပိုင်ႈၵုင်ႇတြႃးမျၢတ်ႈ ပိုင်ႈၵုင်ႇသင်ႇၶႃႇမျၢတ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၸဝ်ႈလီၽီမျၢတ်ႈတင်းသဵင်ႈ ၸဝ်ႈၶုၼ်ၽီၶုၼ်သၢင်တင်းသဵင်ႈ ၶႅၼ်းတေႃႈ မဵတ်ႉတႃႇၵရုၼႃႇ ၸွႆႈလိူဝ်ႁဝ်းၶႃႈ ႁႂ်ႈႁဝ်းၶႃႈလႆႈယူႇၵတ်းယဵၼ် ၶျၢမ်းသႃႇ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈၵတ်းယဵၼ်မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးသေၵမ်းၶႃႈ။ ႁဝ်းၵေႃႈသူးတွင်းၸိူင်ႉၼၼ် ႁဝ်းၸင်ႇဢဝ်လွင်ႈလီ မႃးဢုပ်ႇ မႃးလၢတ်ႈပၼ် သင်ဝႃႈ ၵေႃႉလႂ် လႄႈ ယုမ်ႇမိူၼ်လုင်းသြႃႇၼႆၵေႃႈ ပူႇၸႃႇဢဝ်မိူဝ်းႁွႆႈၶေႃးဝႆႉ ဢမ်ႇၼၼ်ၵေႃႈ ပူႇၸႃႇဢဝ်မိူဝ်းတမ်းဝႆႉတီႈလၢၼ်ႉၵႃႉလၢၼ်ႉၶၢႆ ႁဝ်းတေလႆႈမီးပၢႆးမၢၵ်ႈမီးလီ ၵႃႉၶၢႆလီ ၸၢမ်းတူၺ်းၶႃႈ ၼႃႇ 3 ပီ 6 ပီ 3 လိူၼ် 6 လိူၼ် ပေႃးလီၵေႃႈ သိုပ်ႇၵူဝ်းၵႂၢႆႇ ပေႃးမၼ်းဢမ်ႇလီၵေႃႈ ပၢင်းၵႂႃႇဝႆႉတီႈၵွင်းမူးၵေႃႈလႆႈ ပၢင်းၵႂႃႇဝႆႉတီႈၵျွင်းၵေႃႈလႆႈ မၼ်းၵေႃႈဢမ်ႇပဵၼ်သင်ၶႃႈလူး ၼႃႇ။ ပေႃးဝႃႈမၼ်းလီ မၼ်းပၼ်ၽွၼ်းလီႁဝ်း ႁဝ်းလႆႈလီၶိုၼ်ႈၼႆၵေႃႈ သိုပ်ႇၵူဝ်းၵႂၢႆႇ။ ၵူၺ်းၵႃႈ သင်ဝႃႈမၼ်းဢမ်ႇလီၼႆၵေႃႈ ဢႃးလူဝ်း မၼ်းမႅၼ်ႈၼႆၵေႃႈ သမ်ႉပၢင်းဢဝ်လီလီငၢမ်းငၢမ်း ၵႂႃႇတမ်းဝႆႉတီႈၵျွင်းၵေႃႈလႆႈ တီႈၵွင်းမူးၵေႃႈလႆႈၼႃႇ မၼ်းၵေႃႈဢမ်ႇပဵၼ်သင်ၶႃႈလူး။ ႁဝ်းႁဵတ်းၸၢမ်းတူၺ်း ယုင်ၸၢင်ႈလီၼႆၵႃႈၼႃႇ။ ယုင်ၸၢင်ႈလီ မုင်ႈမွင်းသူးတွင်းဢၼ်လီမႃးၸွႆႈၼႆႉၼႃႇ ၼေႃႈ။ ႁဝ်းၶႃႈမုင်ႈမွင်းသူးတွင်းဢၼ်လီမႃးၸွႆႈ။ မိူဝ်ႈၼႆႉဢုပ်ႇလွင်ႈၸဝ်ႈၽြႃးၽိၶၼဵတ်ႉ မႃးလၢႆၼႃးထီးဢႃႉ 30 ၼႃးထီးဢႃႉၼႃႇ။ မိူဝ်ႈၵႆႈၶဝ်ႁၼ်ပေႃႈမႄႈပီႈၼွင်ႉၶဝ်ထၢမ်လွင်ႈမၢႆၽူင်း လႄႈၵေႃႈတေတူၺ်းႁေၽွင်ႈၵႂႃႇၼေႃႈ ၼႃႇ။ ပေႃးဝႃႈလၢႆးၵၢၼ်ၼႆႉပဵၼ်လၢႆးၵၢၼ်တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ ၼႃႇ တူၺ်းမၢႆၸၢၵ်ႈလၢတ်ႈ တူၺ်းတူဝ်ၼပ်ႉ ၼႃႇ တူဝ်ၼပ်ႉ ဢၼ်ႁဝ်းတေဢဝ်မႃးၸႂ်ႉၼႂ်းၽူင်းႁဝ်းၼႃႇ ဢမ်ႇၼၼ်ၵေႃႈၸႂ်ႉတီႈၼမ်ႇပၢတ်ႈႁိူၼ်း ၼမ်ႇပၢတ်ႈလူတ်ႉၵေႃႈလႆႈယူႇ။ ၵူၺ်းၵႃႈ ဢၼ်ႁဝ်းလူဝ်ႇတူၺ်း ဢယေးယႂ်ႇတႄႉ လူဝ်ႇတူၺ်းတီႈၼမ်ႇပၢတ်ႈၽူင်းၵူၺ်းၼႃႇ တူၺ်းၼမ်ႇပၢတ်ႈၽူင်းၵူၺ်း။ ပေႃးၶႂ်ႈတူၺ်းၵူႈတီႈၵေႃႈလႆႈယူႇ။ မႂ်ႇသုင်ၶႃႈ ၵေႃႉၼႆႉယွၼ်းတူၺ်းဝႃႈ 0966459866 ၼႆႉၼေႃႈ။ ၶႅမ်ႉၶႃႈၼေႃႈ ၶႅမ်ႉတႄႉတႄႉၶႃႈ မွင်ဝႃႈၶႅမ်ႉတႄႉတႄႉၶႃႈၼႆႉ။ တႅမ်ႈမႃးၶိုၼ်းၶႃႈ မိူဝ်ႈၵႆႈသင်ဝႃႈပႆႇၼွၼ်းၼႆၵေႃႈ ပေႃးဝႃႈၶႂ်ႈထၢမ်ၼႆၵေႃႈ တႅမ်ႈမႃးၶႃႈ။ မၢင်ၵေႃႉၵေႃႈ တႅမ်ႈထၢမ်ႁေ လုင်းသြႃႇၼၼ်ႉလၢတ်ႈၵေႃႈ ပၢႆႈၵႂႃႇၼွၼ်းၼႃႇ။ ပေႃးဝႃႈပႆႇၼွၼ်းၼႆၵေႃႈ တႅမ်ႈမႃးထႅင်ႈၵမ်း မႃးထႅင်ႈၵေႃႉၶႃႈ 0649248755 ၵေႃႉၼႆႉၼႆႉ ပွၵ်ႈထီႇဢဝ်ၼႆႉ 24 ၼႃႇ 924 ၼႆႉ 924 ၼႆႉ ၶႅမ်ႉၼႃႇၶႃႈ ၶႅမ်ႉဢဝ်ၶႃႈ။ တူၺ်းထႅင်ႈၵေႃႉၶႃႈၼေႃႈ 08630 ဢၼ်ၼႆႉပဵၼ်မိၼ်းၼမ်ၶႃႈလႃႇၼႆႉ ဢၼ်ၼႆႉတႅမ်ႈၽိတ်းၶႃႈယူႇ တႅမ်ႈၽိတ်းၵႃႈ မၼ်း 10 ပၢႆဢဝ်လႄႈၼေႃႈ မၼ်းတွင်ႈမီး 10 တူဝ်ၵူၺ်း 0950189838 ၼႃႇ ဢၼ်ၼႆႉမၼ်းမီးသုၼ်ၼမ်ၼႃႇ ၼႃႇ ပေႃးဢၼ်လီၼႆႉ သုၼ်တေလႆႈမီးတူဝ်လဵဝ်ၵူၺ်းၼႃႇ 0629748896 ၼႃႇ ၼႆႉၶႅမ်ႉၼႃႇ 062468741 ၼႃႇ ဢၼ်ၼႆႉၵေႃႈၶႅမ်ႉဢဝ်ၶႃႈ 0611963882 ၼႆႉၵေႃႈၶႅမ်ႉဢဝ်ၼႃႇ ၶႅမ်ႉဢဝ် ပွင်ႇဝႃႈလီဢဝ်ၶႃႈၼႃႇ ၶႅမ်ႉၼႆႉ ပွင်ႇဝႃႈလီဢႃႉၼႃႇ 086603048196 ဢၼ်ၼႆႉတႄႉ ဢမ်ႇပႆႇၶႅမ်ႉၶႃႈ 81 ဢမ်ႇလီ ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇ ဢမ်ႇလီၶႃႈ 0988218095 ၼႃႇ ဢၼ်ၼႆႉမီး 1221 လႄႈ 1881 ၶႃႈ ဢမ်ႇလီ ႁႃမႂ်ႇၶႃႈ 0657667034 ဢၼ်ၼႆႉမၼ်းမီး 67 ၶႃႈ ပေႃးမီး 67 ၼႆ ပိူၼ်ႈၸႂ်ႉၶႃႈ 67 76 ၼႆ ပိူၼ်ႈဢဝ်ၼႃႇ ယႃႇပေဢဝ် ႁႃမႂ်ႇၶႃႈ 0944292598 ၼႃႇ ၶႅမ်ႉ ဢၼ်ၼႆႉလီ 0953685824 ဢၼ်ၼႆႉၶႅမ်ႉမႃး ပွၵ်ႈထီႇဢၼ်ၼႆႉ 824 ၼႆႉ လီဝႃႈ 0814488634 ဢၼ်ၼႆႉႁႃမႂ်ႇၼေႃႈ ႁႃမႂ်ႇၶႃႈ 0993437282 ဢၼ်ၼႆႉၵေႃႈ ပႆႇၶႅမ်ႉၶႃႈ 0993899952 ၼႃႇ ဢၼ်ၼႆႉၶႅမ်ႉဢႃႉ ဢၼ်ၼႆႉလီၶႃႈ 0827153369 ၼႃႇ ၼႆႉ ၶႅမ်ႉတၼ်းတၼ်း 0629952543 ၼႃႇ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ ၸႂ်ႈလႄႈ 0932537964 ဢၼ်ၼႆႉမၼ်းလႆႈ ႁႃမႂ်ႇ 3773 ၼႆႉ ပိူၼ်ႈၸႂ်ႉ 0629259355 ၼႃႇ ဢၼ်ၼႆႉလီၶႃႈ ၶႅမ်ႉဢႃႉ 0942147708 မီး 21 ၶႃႈ မီး 21 ၶႃႈ ႁႃမႂ်ႇၶႃႈၼေႃႈ။ 2121 2121 1331 1881 ဢၼ်ၼႆႉ ပိူၼ်ႈဢဝ်ၼႃႇ ပိူၼ်ႈဢဝ် ပိူၼ်ႈဢဝ်ၶႃႈ။ 6776 ဢၼ်ၼႆႉၵေႃႈ ဢဝ်ၶႃႈ ဢဝ် ႁႃမႂ်ႇၶႃႈ ႁႃမႂ်ႇ။ 0868329962 ဝႃႈ ၶႅမ်ႉမႃးၶႃႈ ၶႅမ်ႉမႃးၶႃႈ။ ขอขอบคุณครับ ขอขอบคุณครับ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ ၼႆၼေႃႈ။ မႂ်ႇသုင်ၶႃႈၼႃႇ။ 06203880430 ၼႃႇ။ ဢလူဝ်းဢိူၺ်း သုၼ်ၼမ်ၼႃႇ။ ပေႃးဢၼ်လီတႄႉတႄႉၼႆႉ သုၼ်မီးတူဝ်လဵဝ်ၵူၺ်းၶႃႈၼေႃႈ။ ပေႃးႁႂ်ႈၶႅမ်ႉတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ ႁႃမႂ်ႇၶႃႈ ႁႃမႂ်ႇ။ 0987855154 ၼေႃႈ။ ၶႅမ်ႉၵႄႈၼေႃႈ ၶႅမ်ႉၵႄႈ ၶႅမ်ႉၵႄႈ။ 0863048196 ဢၼ်ၼၼ်ႉ မၼ်းမီး 81 ၶႃႈ။ ပေႃးမီး 81 လႆႈလူး ႁႃမႂ်ႇၶႃႈ ႁႃမႂ်ႇၶႃႈ။ 0887498865 ဢူဝ်ႈ ၶႅမ်ႉၵႄႈ ၶႅမ်ႉၵႄႈ။ 0949155617 ၼႃႇ ၶႅမ်ႉမႃးၶႃႈ။ မၢႆၵႃး 119 လီဢႃႈ လီဢႃႈ။ 0874282899 ဢိူဝ်ႈ ၼႆႉတႄႉ ပွၵ်ႈထီႇဢႃႈၼႃႇ ပွၵ်ႈထီႇဢႃႈ။ ၶႅမ်ႉတႄႉတႄႉ ယိၼ်းၸူမ်းၼမ်ၼမ်ၶႃႈ။ ၵႂႃႇတေႃႇၶႃႈ။ 0634783824 ဢူဝ်ႈ ၼႆႉပွၵ်ႈထီႇၼႆႉ ၶႅမ်ႉၵႄႈ။ 824 တိုၵ်ႉဢွၵ်ႇၵႂႃႇၵႆႉၼႃႇၼေႃႈ။ လီတႄႉတႄႉၶႃႈ လီတႄႉတႄႉဢႃႈ။ ပေႃးမီး 78 ႁေ 82 28 ႁေ ၸိူင်ႉၼႆတႄႉ မီးငိုၼ်းၼမ်ဢိူဝ်ႈ။ 878 828 ၼႆႉ မီးငိုၼ်းၼမ်ၼႃႇ မီးငိုၼ်းၼမ် လႆႈငိုၼ်းၼမ် မီးငိုၼ်းၼမ်။ 099149825 ၼႆႉ လီၶႃႈ လီၶႃႈ လီတႄႉတႄႉၶႃႈ။ ၸဝ်ႈ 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 ၸဝ်ႈ။ 09251410674 ဢၼ်ၼႆႉမီး 67 ၼႃႇ။ ဝၼ်းသပတီႇ ၵိူတ်ႇဝၼ်းၽရိႁသပတီႇ 4 5 6 6 4 5 5 4 6 159 ၼႃႇ 159 เบอร์ที่ถูกโฉลกกับของท่าน 0867740922 ၼႃႇ မၼ်းမီး 67 ဢႃႇ 67 76 ၼႆႉ ပိူၼ်ႈဢဝ်ၶႃႈ ပိူၼ်ႈဢဝ်ၶႃႈ။ 082755987 ၼႃႇ ၼႆႉတႄႉၶႅမ်ႉဢႃႇ။ 0618278868 ၼႃႇ ၵိုၵ်းၵိုၵ်းၵၵ်းၵၵ်းဢႃႇ မိူၼ်ၵူၼ်းၵႂႃႇတၢင်းမီးမၢၵ်ႇႁိၼ်ၼမ်ၼၼ်ႉၼႃႇ ၶီႈလိုတ်းပိုတ်းတၢၵ်ႇ။ ပေႃးၵႂႃႇတၢင်းမၢၵ်ႇႁိၼ်ၼမ် ၵွၼ်ႈႁိၼ်ၼမ်ၼႆႉ ပဵၼ်ႁိုဝ် မၼ်းပႆယၢပ်ႇၼႃႇ။ ၵမ်းပဵၼ်လုၵ်း ၵမ်းပဵၼ်မႅၼ်း ၵမ်းပဵၼ်မႅၼ်း ၵမ်းပဵၼ်လုၵ်း မႃးလုၵ်းၵုၵ်းၵၵ်းၼမ် မၼ်းပေႃးၸၢင်ႈပႆလီလီ။ ပိူဝ်ႇထူဝ်းၵေႃႈ ၼႆႉၵေႃႈမိူၼ်ၼၼ်ၼႃႇ 0618278868 ၼႃႇ မၼ်းမိူၼ်ၸိူင်ႉပႆတၢင်းမီးမၢၵ်ႇႁိၼ်ၼမ်ၼႃႇ မႃးလုၵ်းၵုၵ်းၵၵ်းၼမ်ၼႃႇ မၼ်းလႅပ်ႈၼႃႇ မၼ်းၶႅမ်ႉလႅပ်ႈ။ ႁႃမႂ်ႇလႃႈၼေႃႈ ႁႃမႂ်ႇ ၶႅမ်ႉ။ 0947053551 မီး 70 ၼႃႇ ပိူၼ်ႈဢဝ် 70 ၼႆႉ ပိူၼ်ႈဢဝ် ႁႃမႂ်ႇလႃႈၼေႃႈ။ 0994846196 ၼႃႇ။ ၸႂ်ႈလႄႈဝႃႈၼႃႇ ၸႂ်ႈလႄႈ 0882500806 ၼႃႇ ဢၼ်ၼႆႉတႄႉ ႁႃမႂ်ႇလႃႈၼေႃႈ။ 0994789796 ၼႃႇ ဢၼ်ၼႆႉ ၶႅမ်ႉၸႂ်ၼႃႇ။ 094705551 7053551 ၼႃႇ ဢၼ်ၼႆႉ ႁႃမႂ်ႇၼေႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ မၼ်းပႆႇၶႅမ်ႉၶႃႈ။ 0657567034 ၼႃႇ။ 67 တႄႉ ပိူၼ်ႈဢမ်ႇဢဝ်ၼႃႇ၊ 67 ၵေႃႈဢမ်ႇဢဝ်၊ 76 ၵေႃႈဢမ်ႇဢဝ်၊ 67 ၵေႃႈဝႄႈ 67 ၵေႃႈဝႄႈ၊ 76 ၵေႃႈဝႄႈၼႃႇ၊ ဝႄႈတႄႉတႄႉၼႃႇ။ 1221၊ 1331၊ 1881၊ 6776 ၼႃႇ ဝႄႈၵႆၵႆၼႃႇ။ ႁၼ်ပိူၼ်ႈၶၢႆၵေႃႈ ယႃႇပေယိပ်းတူၺ်းၵမ်းလဵဝ်ၼႃႇ၊ ယႃႇပေယိပ်းၼႃႇ၊ တူၺ်းႁႂ်ႈပူၼ်ႉၵႂႃႇ ယႃႇပေယိပ်းၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ ပိူၼ်ႈတႅမ်ႈလိၵ်ႈတႆးႁဝ်းဝႆႉၼႆႉ ၸဝ်ႈလုၵ်ႈလုၵ်ႈၼႃႇ ၸဝ်ႈလုၵ်ႈၸဝ်ႈလၢၼ်ႁဝ်းၶဝ် တႅမ်ႈလိၵ်ႈတႆးၼမ်ၼမ်ၼႃႇ။ လုင်းသြႃႇမႃးမိူင်းထႆးၼႆႉ 30 ပီပၢႆဢႃႉ၊ မိူဝ်ႈၵူႈပွၵ်ႈမႃးၼႆႉ လိၵ်ႈထႆးဢမ်ႇမေႃတူဝ်ၼႃႇ၊ ႁၼ်ပိူၼ်ႈတႅမ်ႈၼႆႉ ဢမ်ႇႁူႉဢိတ်း၊ ၵႆႉၵႃႈၶႂ်ႈမေႃၼႃႇ တူၺ်းတိၵ်းတိၵ်းၼႃႇ၊ တူၺ်းတိၵ်းတိၵ်း တႅမ်ႈတိၵ်းတိၵ်း တူၺ်းတိၵ်းတိၵ်း တႅမ်ႈတိၵ်းတိၵ်းၼႃႇ။ မိူဝ်ႈလဵဝ်တႄႉ တႅမ်ႈၵေႃႈလႆႈ ႁေႃးၵေႃႈလႆႈၼႃႇ၊ မၼ်းယူႇတီႈႁဝ်းၶတ်းၸႂ်။ လိၵ်ႈတႆးႁဝ်းၵေႃႈ ၼင်ႇၼၼ်ၼႃႇ၊ ႁဝ်းၵႂႃႇၸွမ်း ႁဝ်းၵႂႃႇတီႈႁူင်းယႃ ႁဝ်းၵႂႃႇတီႈလုမ်းၼႃႇ ႁဝ်းၵႂႃႇတီႈလႂ်ၵေႃႈယဝ်ႉ မိူဝ်ႈလဵဝ်ၼႆႉ ပိူၼ်ႈတႅမ်ႈလိၵ်ႈတႆးၵူႈတီႈဢႃႉ။ လုင်းသြႃႇတိုၵ်ႉၵႂႃႇမႃး မိူဝ်ႈဝူင်ႈပူၼ်ႉၼႆႉ ၵႂႃႇလၢႆတီႈၼႃႇ ၵႂႃႇႁူင်းယႃလူင် ပိူၼ်ႈတႅမ်ႈလိၵ်ႈတႆးၵူႈတီႈၼႃႇ လီတႄႉ လိၵ်ႈတႆးႁဝ်းၼႆႉၼႃႇ လိၵ်ႈတႆးၼႆႉ မီးၵူႈတီႈဢႃႉ။ ၸူမ်းၼႃႇ ႁမ်ႉပေႃးလၵ်ႉယုမ်ႉဝႆႉၼႂ်းၸႂ်ဢႃႉ ႁၼ်ပိူၼ်ႈတႅမ်ႈလိၵ်ႈတႆးၼႆႉ။ လိၵ်ႈတႆးၼႆႉ ၶိုၼ်ႈယႂ်ႇမႂ်ႇသုင်ၶႃႈ။ ပီႈၼွင်ႉတႆးႁဝ်းၵေႃႈ ယူႇလၵ်းလၵ်းလႅမ်လႅမ်ၼႃႇ ယူႇလီလီ ႁႂ်ႈမီးဢသၢၵ်ႈယိုၼ်းယၢဝ်း ႁႂ်ႈယူႇလီၵိၼ်ဝၢၼ်ၼႃႇ။ ၵူၼ်းႁဝ်းၼႆႉ ပေႃးလၵ်းလႅမ်ၼႆ လူဝ်ႇလႆႈဢဝ်တူဝ်လွတ်ႈ တၢင်းၽႂ်မၼ်းၼႃႇ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်းၼႆဝႃႈ တွင်းဝႆႉလႃႈ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း။ တူၼ်ႈမႆႉၵေႃႈမီးယွတ်ႈၼႃႇ ၵူၼ်းၵေႃႈမီးယွတ်ႈ။ ယႃႇပေလႃႈလီႈၵိၼ်ၼႃႇ ၵူဝ်တၢႆၸဝ်ႉၼႃႇ။ တၢင်းၵိၼ်ပိူၼ်ႈႁဵတ်းမႃးမီးၸေးၼႃႇ ယႃႇပေလႃႈလီႈၵိၼ်ၼႃႇလႃႈ။ ပေႃးတေၵိၼ်သင်ၵေႃႈ ၸဵၼ်းၸႃးတူၺ်းလီလီၼႃႇ။ မၢင်မဵဝ်းၼႆႉ ၵိၼ်ဢဝ်ဢသၢၵ်ႈပွတ်းၼႃႇ တွင်ႈယႃႇပေၵိၼ်ၼႃႇ မဵဝ်းဢမ်ႇလီၵေႃႈ ယႃႇပေၵိၼ်ၼႃႇ။ ႁၵ်ႉတူဝ်ႁၵ်ႉၸႂ်ဢႃႉ ႁၵ်ႉတူဝ်ၽႂ်ၸႂ်မၼ်းၼႃႇ။ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵိၼ်ၵူႈမဵဝ်းဢမ်ႇလႆႈၼႃႇ ၵႂႃႇၵူႈတၢင်းၵေႃႈဢမ်ႇလႆႈၼႃႇ တွင်ႈဝူၼ်ႉ တွင်ႈၸဵၼ်းၸႃးလီလီၼႃႇ။ 09473789935 ၼႃႇ ဢူၺ်း ၵႅၼ်ႇၼေႃႈ မၼ်းမီး 37 ၶႃႈဢေႃႈ ပီႈဢၢႆႈ ပီႈဢၢႆႈႁႃႉ ပီႈၼၢင်း ႁႃမႂ်ႇၶႃႈၼႃႇ။ 0992359520 ဢဝ်လူး ပၢႆပဵၼ် 20 ၼေႃႈ ၼၢင်းၼူၼ်းၼႆႉ ငိုၼ်းႁူဝ်ႉၼႃႇ ငိုၼ်းႁူဝ်ႉ ႁႃမႂ်ႇၼႃႇ ၼၢင်းၼူၼ်း။ ၸူမ်းယဝ်ႉၶႃႈ ပေႃႈသြႃႇၶႃႈ ၸူမ်းယဝ်ႉၶႃႈ ယိၼ်းၸူမ်းတႄႉတႄႉၶႃႈဢေႃႈ။ ဝၼ်းၼၼ်ႉၼႃႇ ၼႆႉပဵၼ်သူးရၢင်းဝၼ်းတီႈလႆႈမႃး သူးရၢင်းဝၼ်းတီႈလႆႈမႃးၵေႃႈ ၽွၼ်းလီဢၼ်လႆႈႁပ်ႉမႃး။ 0986298425 ၼေႃႈ။ ဢၼ်ၼႆႉတႄႉ ၶႅမ်ႉယဝ်ႉၼႃႇ ၶႅမ်ႉယဝ်ႉ ၶႅမ်ႉယဝ်ႉၶႃႈ ၶႅမ်ႉယဝ်ႉၶႃႈ။ 094 093 မၼ်းတင်ႈဢႃႈ 0931571599 ၼႃႇ။ ၸႂ်ႉလႆႈယူႇၼႆႉ ၸႂ်ႉလႆႈၼႃႇ ၸႂ်ႉလႆႈဝႃႈ ပေႃးဝႃႈ 1599 ၼႆႉ ပဵၼ်ပႃႇရမီႇၼႃႇ ပႃႇရမီႇ။ 0989246298 ၼႃႇ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈ ၸႂ်ႉလႆႈ ၵူၺ်းၵႃႈ ႁဵတ်းၵၢၼ်ႁၢင်ႈႁူႉၼေႃႈ။ ၼႃႈၵၢၼ်တႄႉ ႁဝ်းၵေႃႈဢမ်ႇႁူႉၼႃႇ။ မၢင်မဵဝ်းၵေႃႈ မၼ်းၵိုင်ႇလႅပ်ႈၸွမ်းၼႃႈၵၢၼ်၊ မၢင်မဵဝ်းၵေႃႈ မၼ်းၵိုင်ႇလႅပ်ႈၸိူင်ႉၼၼ်ၼႃႇ။ ႁဝ်းဢထိပ်ႉပႄႇ ဢမ်ႇၸၢင်ႈလၢတ်ႈသဵင်ႈလူး ဢမ်ႇႁူႉၸွမ်းၼႃႈၵၢၼ်ၽႂ်ၼႃႇၼေႃႈ။ ႁဵတ်းၵၢၼ်ႁၢင်ႈႁဝ်းၵေႃႈ ႁဝ်းဢမ်ႇႁူႉလႄႈၼေႃႈ။ 0617659715 ဢၼ်ၼႆႉ မၼ်းမီး 76 ၶႃႈ။ ပေႃးမီး 76 တႄႉ ဢမ်ႇလူဝ်ႇၸႂ်ႉၶႃႈၼႃႇ။ 7667 တႄႉ ယႃႇပေၸႂ်ႉလႃးလႃး။ ယိၼ်းၸူမ်းၼမ်ၼမ်ၶႃႈ ၼၼ်ႉလႄႈ ဢူၺ်း ၸူမ်းၼႃႇ ပေႃးႁၼ်ၸိူင်ႉၼႆၼႆႉ ပေႃးႁၼ်တူဝ်လိၵ်ႈတႆးၶိုၼ်ႈမႃးၼႆႉ ၸူမ်းၼႃႇ သမ်ႉပႃးတၼ်းၵႂႃႇတၢင်းၵဵပ်းလႆႈၶမ်းဝၢတ်ႇၼႃႇ ၵႂႃႇၸွမ်းတၢင်းၵဵပ်းလႆႈၶမ်းပဵၼ်လၢႆဝၢတ်ႇဢႃႉ 10 ဝၢတ်ႇၼႆႉၼႃႇ ပေႃးႁၼ်တူဝ်လိၵ်ႈတႆး ၽူတ်ႉၶိုၼ်ႈမႃးၼႆႉၼႃႇ ၽုတ်းၶိုၼ်ႈမႃးၼႆႉ ၽုတ်းၶိုၼ်ႈမႃးၼႆႉ ပေႃးႁၼ်တူဝ်လိၵ်ႈတႆး ၽုတ်းၶိုၼ်ႈမႃးၼႆႉ ၸူမ်း မႃးၸူမ်းၼႃႇ။ 062-935-2543 ဢိူဝ်ႈ ၶႅမ်ႉမႃးၶႃႈ ၸၢႆးသင်ႇယုၼ်ႉၼႃႇ ၶၼ်တေႃႇၶႃႈၼႃႇ ပေႃးဢၢၼ်ႇၽိတ်းၵေႃႈ ၵေႃႈၶႅမ်ႉမႃးၶႃႈ မၢႆၽူင်းၸဝ်ႈတႄႉ ၶႅမ်ႉမႃးၼႃႇ ၵူၼ်းၸၢႆးၼႆႉတႄႉ ဢေႃႈ ယဵပ်ႉၵပဝ်ႇ လီယူႇၶႃႈ ယဵပ်ႉၵပဝ်ႇ ၵူၺ်းၵႃႈ ပေႃး 8998 ၼႆႉ ပေႃးယူႇတီႈပၢႆၼႆႉၼႆႉ ပိူၼ်ႈပေႃးႁတ်းၶဝ်ႈႁႃႁဝ်းၼႃႇ ပိူၼ်ႈႁမ်ႉယူႇသေႁဝ်းတႄႉတႄႉဝႃႈ ပိူၼ်ႈႁမ်ႉ မၼ်းမီးဢၼ်ၵူၼ်းမႃးယဝ်ႉႁဝ်း ၸိၵ်းၸိၵ်းၸွၵ်းၸွၵ်းတႄႉ မၼ်းမီးဢႃႉၼႃႇ။ မၼ်းတေမိူၼ်ၸိူင်ႉဝႃႈ ပိူၼ်ႈၶႂ်ႈၵူဝ်ႁဝ်း ၵူဝ်ႁဝ်းဝႆႉဢႃႉၼႃႇ။ ၽုင်းတၶူဝ်းယႂ်ႇၶႃႈၼႆၵႃႈၼႃႇ 9889 ၼႆႉ ၽုင်းတၶူဝ်းယႂ်ႇ 9889 ၼႆႉ ၽုင်းတၶူဝ်းယႂ်ႇ ပေႃးဢဝ်ၵႂႃႇဝႆႉတၢင်းပၢႆၼႃႇ ပေႃးဝႆႉၼႂ်းၵၢင်ၼႆႉလီဢိူဝ်ႈ ၽုင်းတၶူဝ်းႁႅင်း ပေႃးၵႂႃႇမီးတၢင်းပၢႆၼႆႉ ႁႂ်ႈၵူၼ်းၼႆႉ တေႃႇတေႃႇႁတ်းမႃးလၢတ်ႈတေႃႇႁဝ်း ပိူၼ်ႈၵူဝ်ႁဝ်းဝႆႉဢႃႉၼႃႇ။ 0900570228 သုၼ်ၼမ်ၼႃႇၶႃႈၼႆႉ သုၼ်ၼမ်ၼႃႇၶႃႈ။ ဢိူဝ်ႈ ပိူၼ်ႈႁဵတ်းတႅမ်ႈလိၵ်ႈတႆးႁဝ်းၼႆၵႃႈ တႅမ်ႈတိၵ်းတိၵ်းဢႃႉၼႃႇ တႅမ်ႈတိၵ်းတိၵ်း။ ႁဵတ်းၵေႃႇသၢင်ႈ ဢေႃႈ ပေႃးၵေႃႇသၢင်ႈၼႆႉ လူဝ်ႇမီး 74 ဢိူဝ်ႈ မၼ်းလူဝ်ႇတွႆႇမႆႉၼႃႈ တၵ်း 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 လူဝ်ႇလိူဝ်ႈ လူဝ်ႇၸႂ်ႉႁႅင်းၼႃႇ 74 ၼႆႉ 74 ၼႆႉပဵၼ်ႁႅင်း ႁႅင်း 39 35 ၸိူဝ်းၼႆႉပဵၼ် ထၢတ်ႈၸႂ်ၼႃႇ ထၢတ်ႈၸႂ်ၵႅၼ်ႇၶႅင် မီး ယိၼ်းၸူမ်းယဝ်ႉၶႃႈ ပေႃႈၸႃႇႁဝ်းၶႃႈ ယိၼ်းၸူမ်းၶႃႈ။ 061-687-9729 ၼႃႇ မၼ်းမီး 72 ၶႃႈ ဢေႃႈ မီး 72 ၵေႃႈၸႂ်ႉလႆႈယူႇၼႃႇ ၸႂ်ႉလႆႈယူႇ မၼ်းလီၵူဝ် 72 ၼႆႉၼႃႇ လီၵူဝ် ၸႂ်ႉလႆႈယူႇ ၵူၺ်းၵႃႈ ထၢမ်ဝႃႈၸွင်ႇလီႁႃႉ ဢမ်ႇလီ 72 ၼႆႉ မၼ်းမီးငိုၼ်း မၼ်းမီးငိုၼ်း မၼ်းပဵၼ်သထေးလႆႈ ဢိူဝ်ႈ ၼႃႇ မၼ်းပဵၼ်ဢႃႉ သထေးၼႆႉ မၼ်းၸႂ်ႉ 72 ၼႆႉ မၼ်းပဵၼ်သထေးၼႃႇ။ 099-250-4717 ၼၼ်ႉလႄႈ မၼ်းမီးငိုၼ်းႁႂ်ႈတူဝ်လႄႈၼႃႇ ႁႃတူဝ်ငိုၼ်းၽွင်ႈၵႃႈ တူဝ်မီးငိုၼ်းမႃးသႂ်ႇၵူႈၵႃႈၼႃႇ ႁႃမႃးၶႃႈ။ 094-829-8466 ဢိူဝ်ႈ ၼႆႉၵေႃႈမီးငိုၼ်းၼမ်ဢၼ်ၼႆႉ ဢၼ်ၼႆႉမီးငိုၼ်းၼမ်ၼႄႈၼွၼ်း ဢၼ်ၼႆႉတႄႉ မီးငိုၼ်းၼမ်တႄႉၵမ်းလဵဝ်ၼႃႇ။ ယဝ်ႉၵေႃႈ 088-803-9957 ၼႃႇ ဢၼ်ၼႆႉၵေႃႈႁႃမႂ်ႇၼေႃႈ ႁႃမႂ်ႇၶႃႈ။ ชีวิตจริงยิ่งกว่าละคร ဢၼ်ၼႆႉႁႃမႂ်ႇၼႃႇ ၸွင်ႇလီၶႃႈ ပေႃႈၸႃႇၼႃႇ မၼ်းပႆႇၶႅမ်ႉၶႃႈၼႃႇ ႁႃမႂ်ႇၼႃႇ။ ၸၢႆးၸၢႆး 062-353-4838 ၼႃႇ ၸၢႆးၸၢႆး လႆႈႁဵတ်းၵၢၼ်ၵေႃႇသၢင်ႈ လႆႈမႅၼ်ႈထူၼ်ႈၼၼ်ႉၼႆႉ ႁဵတ်းၵၢၼ်ႁႃၼႆႉ ၶၢႆလဝ်ႈၵေႃႈလႆႈ ဢိူဝ်ႈ 38 48 ၼႆႉ ၶၢႆလၢၼ်ႉလဝ်ႈၵေႃႈလႆႈ ပိုတ်ႇလၢၼ်ႉလဝ်ႈၶၢႆၵေႃႈလႆႈၼႃႇ။ ပေႃးဝႃႈ 8 ၼႆႉ ပၼ်ဢၵျူဝ်းတင်း ၶၢႆလဝ်ႈ ႁုင်လဝ်ႈ ၸိူဝ်းၼႆႉ။ 085-336-9643 ဢိူဝ်ႈ ၼႆၶႃႈ ၶႅမ်ႉၼႃႇ။ ဝၼ်းၼႆႉ ပၢႆမႃး 5 ၼႃးထီးဢေႃႈ ပၢႆမႃး 10 ၼႃးထီးဢေႃႈ 10 မူင်းယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉ လႆႈဝေးလႃးၼွၼ်းလႃႈၼႃႇ။ မိူဝ်ႈၽုၵ်ႈ တေၵႂႃႇႁူပ်ႉၵၼ်ထႅင်ႈ မိူဝ်ႈၽုၵ်ႈ မိူဝ်ႈႁိုဝ်းၼႃႇ ပေႃးတၼ်း ပေႃးမီးၶၢဝ်းယၢမ်း မႃးဢုပ်ႇၵၼ်ထႅင်ႈၼေႃႈ မႃးလၢတ်ႈတေႃႇၵၼ်ထႅင်ႈ မႃးႁဵတ်းၵေႃႉၵၼ်ထႅင်ႈ။ မိူဝ်ႈၼႆႉၵေႃႈ ယွၼ်းဢၶႂၢင်ႉ ၽၢတ်ႇယၢၼ် ပေႃႈမႄႈပီႈၼွင်ႉၶဝ်ၵၼ်ၼႆၵၼ်ၼႃႇ။ ၼႃႇ မႃးထႅင်ႈသွင်ၵေႃႉ 094-362-8699 ဢိူဝ်ႈ ၼႆႉတႄႉ ပဵၼ်ၵူၼ်းမၢၵ်ႈမီးငိုၼ်းၶမ်းၼမ်တႄႉတႄႉၼႃႇ ၶႅမ်ႉတႄႉတႄႉၵေႃႉၼႆႉတႄႉၼႃႇ။ ၵမ်းၼႆႉထႅင်ႈၵေႃႈ 093-209-8066 ဢၼ်ၼႆႉ ငိုၼ်းႁူဝ်ၼႆႉ 06 တၢင်းပၢႆၼႆႉ ငိုၼ်းႁူဝ်။ ၽၢမ်းမူၶႃႈ။ ဢေႃႈ ၽၢမ်းမူၵေႃႈလႆႈၼႃႇ ၽၢမ်းမူၵေႃႈလႆႈ ၵႅဝ်ႈဢႃႉၼႃႇ ၸႂ်ႈ ၸႂ်ႈ လီၶႃႈ 38 ၶႃႈ 38 48 48 38 လီ လိင်ႉၽၢမ်းမူၵေႃႈလႆႈၼႃႇ။ ဢေႃႈၶႃႈ ဢေႃႈၶႃႈ ၼၼ်ႉၵေႃႈ မႃးထႅင်ႈၵေႃႈ 06294917 ဢိူဝ်ႈ လႄႈ ၸႂ်ႈလႄႈ 0944835418 ဢႃႇ လူဝ်ႇ လူဝ်ႇ 18 ၼႆႉ လပ်းသိင်ႇၽိတ်းၼႃႇ 18 ၼႆႉ ပေႃးတၢင်းလပ်းသိင်ႇၽိတ်းၽိတ်းၼႆႉ ၾႆးထၢတ်ႈၵေႃႈဢမ်ႇမီး ၾႆးၾႃႉၵေႃႈဢမ်ႇလႅင်း လိူၼ်ၵေႃႈဢမ်ႇလႅင်း ပိူၼ်ႈၸႂ်ႉႁဝ်းလႅၼ်ႈတွင်းလႆႈၼႃႇ။ ပေႃးၽႂ်မီး 18 ၼႆႉ ၸီးဝိတ်းၼႆႉ ၽဝၼႆႉ လပ်းသိင်ႇၽိတ်း ပိူၼ်ႈႁွင်ႉၸိူင်ႉၼၼ်။ 1881 ၼႆႉ လပ်းသိင်ႇၽိတ်းဝႃႈၼႃႇ မၼ်းႁၼ်တၢင်းလႅင်းၼႃႇ။ ဢေႃႈၶႃႈၼႃႇ မႃးသွင်ဢၼ်ၸွမ်းၵၼ်ၵမ်းလဵဝ် 0618950193 ဢၼ်ၼႆႉ 8 0993568292 ဢၼ်ၼႆႉၸႂ်ႉၼႃႇ ၸႂ်ႉဢၼ်တၢင်းတႂ်ႈၼႃႇပီႈ ဢၼ်တၢင်းၼိူဝ်ဢဝ် 8 ႁေ။ ယိၼ်းၸူမ်းၶႃႈ တီႈလၢတ်ႈတီႈပွင်ႇမၼ်း ဢေႃႈၶႃႈ ၸွႆႈၵၼ်ၶႃႈၼႃႇ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈလွင်ႈ ႁူႉဢႃႉ သူၸဝ်ႈၵေႃႈႁူႉ တၢင်းႁူႉသူၸဝ်ႈၵေႃႈႁူႉလိူဝ်ၶႃႈ။ မၼ်းႁူႉၵေႃႉလႂ်လွင်ႈ ႁူႉၵေႃႉလႂ်မဵဝ်းၼႃႇ။ မဵဝ်းၶႃႈဢမ်ႇမေႃ သူၸဝ်ႈၵေႃႈမေႃ မဵဝ်းၶႃႈဢမ်ႇႁူႉ သူၸဝ်ႈၵေႃႈႁူႉၼႃႇ။ ၵူၼ်းႁဝ်းၼႆႉမၼ်း ၵွၵ်းႁူဝ်ၼိုင်ႈလုၵ်ႈ ပိင်ႇၺႃႇၼိုင်ႈဢၼ်ၼႃႇ ပိင်ႇၺႃႇသၢမ်ဢၼ်ၼႃႇ မီးၵူႈၵေႃႉၼႃႇ။ မၼ်းၵျႃႉၵူႈၵေႃႉ လီၵူႈၵေႃႉ လၵ်းၵူႈၵေႃႉ လႅတ်းၵူႈၵေႃႉ တၢင်းႁူႉၵေႃႈမီးၵူႈၵေႃႉ ၼမ်ႉၵတ်ႉၵေႃႈမီးၵူႈၵေႃႉၶႃႈ။ သူၸဝ်ႈၵေႃႈမီးယူႇၼႃႇ။ ဢၼ်မိူဝ်ႈၶႃႈလၢတ်ႈၼႆႉ ပဵၼ်လွင်ႈတူဝ်ၼပ်ႉၶႃႈၼေႃႈ။ ဢၼ်ၼႆႉတႄႉ လွင်ႈတူဝ်ၼပ်ႉတႄႉ ၶႃႈလႆႈၵႂႃႇၶိုၼ်ႈႁဵၼ်းမႃးၼႃႇ မီးသြႃႇသမ်ႉမႃးသွၼ်ပၼ် တင်းၼမ်တင်းလၢႆ လႆႈမႃးဢုပ်ႇၶိုၼ်း တေႃႇတႆႇၶႆႈၼႄၶိုၼ်း ပေႃႈမႄႈပီႈၼွင်ႉၶဝ် ႁႂ်ႈဢဝ်ၵႂႃႇၸႂ်ႉပဵၼ်ၽွၼ်းလီၶႃႈၼႃႇ။ လူဝ်ႇသူၸဝ်ႈ ယူႇမိူင်းလႂ်ၵေႃႈ ယူႇမိူင်းလႂ်ၵေႃႈ တူၺ်းႁႂ်ႈဢဝ်ၵႂႃႇၸႂ်ႉၼႃႇ။ ယူႇလႃႈသဵဝ်ႈၵေႃႈ သိုဝ်ႉလႃႈသဵဝ်ႈ၊ ယူႇတွင်ႇၵျီး သိုဝ်ႉတွင်ႇၵျီး၊ ယူႇသႅၼ်ဝီ သိုဝ်ႉသႅၼ်ဝီ၊ ၵႂႃႇသိုဝ်ႉမိူင်းလူင်ၼႃႇ ၵႂႃႇသိုဝ်ႉတွင်ႇၵျီး မီးမၢႆၽူင်းၶႅမ်ႉၶႅမ်ႉ။ မိူင်းဢွၼ်ႇၼႆႉမီး ၶႃႈမိူဝ်ႈလဵဝ်တူၺ်း မိူင်းဢွၼ်ႇၼႆႉမီး ပိူၼ်ႈၵႃႉလူး၊ မိူင်းဢွၼ်ႇၼႆႉ ၵႃႈၼႃႇ ပိူၼ်ႈသိုဝ်ႉၶၢႆ။ တွင်ႇၵျီးတႄႉမီး ယၢၼ်ႇၵုင်ႇၵေႃႈမီးၼႃႇ။ 0944865174 ၼႃႇ မၼ်းမီး 76 ၶႃႈ။ ဢူဝ်ႇၶေႇ ယိၼ်း ဝႃႈတေပေႃးၵေႃႈ ဢမ်ႇၸၢင်ႈပေႃးၼႆႉၼႃႇ။ ၵမ်းဢၼ်ပၼ်ၼႆႉၵေႃႈ 0843643876 ဢၼ်ၼႆႉ ၼၢင်းၼူၼ်း မၼ်းမီး 76 76 ၼႆႉ ပဵၼ်လီၵူဝ်ၼႃႇ။ 76 ၼႆႉၼႃႇ လီၵူဝ် ဝႃႈလီၵူဝ် ယႃႇပေၸႂ်ႉၼႃႇ 76 ၼႆႉၼႃႇ။ ဢေႃႈ ပိူဝ်ႇထူဝ်းလုၵ်ႈၸၢႆး ဢဝ်ဢၼ်ထီႉသွင်ၸႂ်ႉ ဢၼ်ထီႉၼိုင်ႈၼႃႇ ပႅတ်ႈႁႂ်ႈၼႃႇ။ ယိၼ်းလီၶႃႈ ယိၼ်းလီၶႃႈ။ ဢၼ်ၼႆႉသမ်ႉ ၸေႃႇဝိၼ်း 08694 704 မၼ်းလီတိူဝ်းၶႃႈ ႁႃမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇ ႁႃမႂ်ႇၼႆႉ ၵႂၢမ်းမၢၼ်ႈဝႃႈ ဢတိတ်ႉသျႃႇ ၼႃႇ ဢတိတ်ႉသျႃႇ။ ႁဝ်းဢမ်ႇလႆႈလၢတ်ႈၵႂၢမ်းမၢၼ်ႈမႃး 30 ပီပၢႆဢႃႈ ႁဝ်းၵေႃႈပတ်ႉလႆႈ တွင်းပွင်ႇလႆႈႁူႉၼႃႇ။ ၶဝ်လႆႈလၵ်ႉယုမ်ႉမႃးၼႃႇ ႁဝ်းဢမ်ႇလၢတ်ႈပီလႆႈဢႃႈၼႃႇ။ ပီဢႃႈၼႃႇ ပီဢႃႈ ထွမ်ႇႁူႉမၼ်းလၢတ်ႈဢမ်ႇလႆႈဢႃႈၼႃႇ။ 0629490917 ၼၼ်ႉၼႃႇ။ ဢၼ်ၼႆႉႁႃႉ လႆႈ 909 ၼႆႉ ၸႂ်ႈလႆႈ ၼႃႇ ၸႂ်ႈလႆႈ ၸႂ်ႈလႆႈ။ ဢူဝ်ႇၶေႇ ၵႃႈၼႆႉ ၵႃႈၼႆႉ ပဵၼ်ၵၼ်ၼႃႇ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ လၢဝ်တႆး 0626280528 ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ ႁႃမႂ်ႇ။